မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၼႆၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ၵူၼ်းလွမ်ၶဝ်ႈမိူင်း ပႆလတ်းလႄႈ သွၼ်ႈတူဝ်ယူႇၼႂ်းပႃႇထိူၼ်ႇၵေႃႈ ဢမ်ႇလွတ်ႈၶႃႈ။ ၺႃးၵူၼ်းမိူင်းလီၶဝ် တိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ်သေ လိုၼ်းသုတ်းၵေႃႈ ထုၵ်ႇၺႃးတီႉၺွပ်းၵုမ်းတူဝ်ၼႆဢေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼၢင်းၵေႃႉၼႆႉၵေႃႈ မႄးၼႃႈမႄးတႃ မႄးတူဝ်မႄးၶိင်း ပိူဝ်ႈတႃႇႁႂ်ႈပဵၼ်မႃးၵူၼ်းႁၢင်ႈလီၼႆႉ မွၵ်ႈ 400 ပွၵ်ႈ ၸိူဝ်းၼႆႉယဝ်ႉၼႆၶႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 10 ပီ 2025 ၼႆႉ ၽူႈၵွၼ်းၸႄႈတွၼ်ႈလႄႈ ၵႅမ်ၽူႈၵွၼ်းၸႄႈတွၼ်ႈ ၵၢၼ်ႇၸၼပူႇရီႇ လႆႈႁပ်ႉတိူင်ႇလၢတ်ႈတီႈၵူၼ်းမိူင်းလီဝႃႈ မီးၵူၼ်းမႃးသွၼ်ႈတူဝ်ယူႇဝႆႉတီႈၼႂ်းပႃႇ ႁိမ်းႁွမ်းဝၢၼ်ႈႁိၼ်လႅမ် မူႇတီႈ 5 ဢိူင်ႇထႃႈၶၼုၼ် ၸႄႈဝဵင်းထွင်ႇၽႃၽူမ် ၶႃႈလၢမ်းဝႃႈ လႅပ်ႈပဵၼ်ၵူၼ်းလွမ်ၶဝ်ႈမိူင်းႁဵတ်းၼႆ။ ၽိူဝ်ႇဝႃႈလႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ ၸင်ႇလႆႈလူင်းပိုၼ်ႉတီႈသေၵေႃႈ လႆႈၵႂႃႇၵူတ်ႇထတ်းတူၺ်းၵေႃႈ ႁူပ်ႉထူပ်းႁၼ်တႄႉၼႆၶႃႈ။ ၸိူဝ်းၶဝ်ၼၼ်ႉၼႆ မီးၵၼ်ယူႇ 162 ၵေႃႉ ပဵၼ်ၽူႈၸၢႆး 94 ၵေႃႉ ၽူႈယိင်း 57 ၵေႃႉလႄႈ လုၵ်ႈဢွၼ်ႇဢိၵ်ႇၵူၼ်းၼုမ်ႇ ဢႃႇယု 15 ထိုင် 18 ပီၼႆႉထႅင်ႈ 11 ၵေႃႉၼႆၶႃႈဢေႃႈ။ လႆႈတွင်ႈလႆႈထၢမ်သေ လႆႈႁူႉဝႃႈ ၸိူဝ်းၶဝ်တင်းမူတ်းၼႆႉ လုၵ်ႉမႃးတီႈမိူင်းႁူမ်ႈတုမ်မျၢၼ်ႇမႃႇ လွမ်ၶဝ်ႈမိူင်းထႆး တၢင်းသဵၼ်ႈတၢင်းသၽႃႇဝ တီႈႁိမ်းႁွမ်းလႅၼ်လိၼ် တီႈၸႄႈဝဵင်းသင်ၶပူႇရီႇ သေၵေႃႈ မီးၵႃးၼႆႉမႃးႁပ်ႉ ၵႂႃႇႁႂ်ႈလူင်းႁိူဝ်းၶၢမ်ႈၾင်ႇ မႃးတီႈၼႂ်းၸႄႈဝဵင်းထွင်ႇၽႃၽူမ် ပေႃးယဝ်ႉၵေႃႈ မီးၵူၼ်းႁေႃႈၵႃးထႅင်ႈၸုမ်းၼိုင်ႈမႃးႁပ်ႉ ၵႂႃႇဝႆႉတီႈၼႂ်းပႃႇ ႁဵတ်းၼႆၶႃႈၼေႃႈ။ တင်ႈတႄႇမိူဝ်ႈၵၢင်ၶိုၼ်း ၶၢဝ်းယၢမ်းမွၵ်ႈ 9 မူင်းထိုင် 10 မူင်း ၸိူဝ်းၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ မီးပိူၼ်ႈလၢတ်ႈတီႈၶဝ်ဝႃႈ တေမီးၵႃးမႃးႁပ်ႉၵႂႃႇသူင်ႇထႅင်ႈတီႈၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈတေလႆႈဝႃႈ ၶၢဝ်းတၢင်းၶဝ်ၼႆႉတႄႉၵေႃႈ တေပဵၼ်ၶၵ်ႉပဵၼ်တွၼ်ႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶၢဝ်းတၢင်းၶဝ်တႄႉၵေႃႈ ပႆႇလႆႈႁွတ်ႈထိုင်ၵႂႃႇတီႈယိူင်းမၢႆႁႅဝ်ၵေႃႈ ၺႃးၽူႈမီးပုၼ်ႈၽွၼ်းၶဝ် ႁူပ်ႉထူပ်းႁၼ်ဢွၼ်တၢင်းၶႃႈ။ ၸိူဝ်းၶဝ်ၼႆႉတႄႉ မီးယိူင်းဢၢၼ်းတေၶဝ်ႈႁဵတ်းၵၢၼ်လၢႆတီႈၼေႃႈ ဢမ်ႇဝႃႈတေပဵၼ်တီႈၼႂ်းၸႄႈတွၼ်ႈ သမုတ်ႉသႃၶွၼ်း မိူင်းၵွၵ်ႇ ၵုင်းထဵပ်ႈ ၶျူၼ်းပူႇရီႇ ၽရၼၶွၼ်းသီႇဢယုထယႃး လႄႈ သူင်ၶလႃး။ မၢင်ၸိူဝ်းၵေႃႈ မီးယိူင်းဢၢၼ်းတေၶဝ်ႈၵႂႃႇႁဵတ်းၵၢၼ် တၢင်းပွတ်းတွၼ်ႈမိူင်းမႃးလေးသျႃးၶႃႈ။ ၸိူဝ်းၶဝ်လႆႈပၼ်ၵႃႈၼၢႆးၼႃႈပွႆးၸႃးၼႆႉ ၼိုင်ႈၵေႃႉလႂ် 20,000 တေႃႇထိုင် 24,000 ႁဵတ်းၼႆၶႃႈဢေႃႈ။ ၶၼ်မၼ်းတႄႉၵေႃႈ တေပႅၵ်ႇပိူင်ႈၵၼ်ၼႆႉ မၼ်းယူႇတီႈဝႃႈတေၵႂႃႇတီႈလႂ် ဝဵင်းလႂ် ႁဵတ်းၸိူင်ႉၼႆၶႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသေၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး။ လိူဝ်သေၼၼ်ႉၵေႃႈ တေႁႃၸိူဝ်းဢၼ်ၵဵဝ်ႇၶွင်ႈ ၸိူဝ်းၼႆႉၶႃႈၼေႃႈ မႃးတွင်ႈမႃးထၢမ်သေၵေႃႈ ၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈၵူၼ်းလွမ်ၶဝ်ႈမိူင်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငၢဝ်းၵူၼ်းလွမ်ၶဝ်ႈမိူင်းၵေႃႈ တေႃႇထိုင်မိူဝ်ႈလဵဝ်ၼႆႉ ယင်းတိုၵ်ႉမီးယူႇတိၵ်းတိၵ်း ႁဵတ်းၸိူင်ႉၼႆၶႃႈၼႃႇ။ သေၵေႃႈ ၸွမ်းၼင်ႇတီႈဢၼ်ႁဝ်းၶႃႈ လႆႈႁၼ်လႆႈငိၼ်းၶၢဝ်ႇငၢဝ်း လွင်ႈဝႃႈၽူႈယႂ်ႇၵူၼ်းလူင်ၶဝ် ပိူၼ်ႈဢုပ်ႇဢူဝ်းၵၼ်ႁဵဝ်ၵေႃႈ တေပိုတ်ႇတိုဝ်ႉတၢင်းႁႂ်ႈပီႈၼွင်ႉၸိူဝ်းပႆႇမီးဝႆ ဢမ်ႇၼၼ်ၵေႃႈ ပီႈၼွင်ႉၸိူဝ်းဢၼ်ဝႆ ဢႃႇယုမၼ်းမူတ်းႁဵဝ်ၵေႃႈ ဢမ်ႇတၼ်းလႆႈတေႃႇ ၸၢင်ႈလူင်းသဵၼ်ႈသၢႆမၢႆ ႁဵတ်းဝႆမႂ်ႇ ဢၼ်ဝႃႈၼၼ်ႉၶႃႈၼေႃႈ။ မိူဝ်ႈတႄႇမၼ်းတႄႉၵေႃႈ ပိူၼ်ႈပိုၼ်ၽၢဝ်ႇဝႃႈ ႁႂ်ႈတႄႇလူင်းတင်ႈတႄႇဝၼ်းထီႉ 15 လိူၼ်ထူၼ်ႈ 10 ၼႆႉၵႂႃႇၼႆၵေႃႈ ပဵၼ်ၶၢဝ်ႇငၢဝ်းလႆႈတိုဝ်ႉတၢင်းလီ။ ၵူၺ်းၵႃႈဝႃႈ ၽိူဝ်ႇဝႃႈႁွတ်ႈထိုင်မႃးဝၼ်းထီႉ 16 ၼႆႉၼႆ တၢင်းႁွင်ႈၵၢၼ်လူင်ၾၢႆႇႁႅင်းၵၢၼ်ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ဢိင်ၼိူဝ်ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ် ဢမ်ႇပႆႇပေႃးၼိမ်သဝ်း ဢိၵ်ႇပႃးငဝ်းလၢႆးလၢႆလၢႆလွင်ႈႁဵဝ်ၵေႃႈ ၶိုၼ်းပိုၼ်ၽၢဝ်ႇ ၶၢႆႉဝၼ်းမၼ်းၵႂႃႇၼႆၶႃႈဢေႃႈ။ ပွင်ႇဝႃႈ မိူဝ်ႈလဵဝ်ပိူၼ်ႈၼႆႉၵေႃႈ ဢမ်ႇပႆႇပိုတ်ႇတိုဝ်ႉတၢင်းပၼ်ႁႂ်ႈလူင်းသဵၼ်ႈသၢႆမၢႆႁဵတ်းဝႆမႂ်ႇၼႆၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ ၽွင်းၶၢဝ်းၶိဝ်းၸိူင်ႉၼႆၼႆႉၼႆ ႁႂ်ႈပီႈၼွင်ႉႁဝ်းၶႃႈၶဝ် တီႈဢၼ်ပႆႇမီးဝႆ ဝႃႈသင်ဝႃႈၸိူင်ႉၼႆၼႆႉၶႃႈၼေႃႈ ၾၢင်ႉယူႇၾၢင်ႉၵိၼ် ၾၢင်ႉၵႂႃႇၾၢင်ႉပႆ ႁင်းၽႂ်မၼ်းသေၵမ်းၶႃႈ။ လုၵ်ႉတီႈၶၢဝ်ႇငၢဝ်း ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈၼေႃႈ။ ၼႆႉၵေႃႈ ၵူၼ်းၶႂ်ႈႁၢင်ႈလီၼႆၶႃႈဢေႃႈ။ ၼၢင်းၵေႃႉၼႆႉၶႃႈ မၼ်းၼၢင်းၼႆႉၵေႃႈ မႄးၼႃႈမႄးတႃ မႄးတူဝ်မႄးၶိင်းၶႃႈ ပိူဝ်ႈတႃႇႁႂ်ႈပဵၼ်မႃးၵူၼ်းႁၢင်ႈလီ ႁဵတ်းၼၼ်ၵေႃႈ ၸႂ်ႉၶၢဝ်းယၢမ်းယူႇလၢႆပီ မႄးၵႂႃႇလၢႆပွၵ်ႈလၢႆၵမ်းၶႃႈၼေႃႈ။ ၼပ်ႉတင်းသဵင်ႈတင်းမူတ်းၵေႃႈ တေမႅၼ်ႈၵႂႃႇယူႇမွၵ်ႈ 400 ပွၵ်ႈၸိူဝ်းၼႆႉၼႆဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 10 ပီ 2025 ၼႆႉၵေႃႈ လႆႈႁၼ်ၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ။ မီးၼၢင်းယိင်းသၢဝ်ၵေႃႉၼိုင်ႈ မၼ်းၼၢင်းၼႆႉၵေႃႈ ပဵၼ်ၶၢဝ်ႇတီႈလိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဝၢႆးလင်သေ မၼ်းၼၢင်းၵႂႃႇလၢတ်ႈၼႄ လွင်ႈတၢင်းၽဝၸၢတ်ႈပၢၼ်မၼ်းၼၢင်းၼၼ်ႉၼႃႇၼေႃႈ ဝႃႈမၼ်းၼၢင်းၼႆႉ လႆႈၸႂ်ႉတိုဝ်းငိုၼ်း 300 လၢၼ်ႉဝွၼ်း ဢမ်ႇၼၼ်ၵေႃႈ တေတူၵ်းငိုၼ်းထႆးယူႇ 7 လၢၼ်ႉဝၢတ်ႇၶႃႈ မႄးၼႃႈမႄးတႃ 400 ပွၵ်ႈ ၼႂ်းၶၢဝ်းတၢင်း 15 ပီၼႆဢေႃႈ။ မၼ်းၼၢင်းၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၵိၼ်းဢီးဝွၼ်းၼႆၶႃႈ။ မၼ်းၼၢင်းလၢတ်ႈၼႄ ၼႂ်းလၢႆးၵၢၼ် တီႈဢၼ်ပိူၼ်ႈလႆႈတွင်ႈလႆႈထၢမ် မၼ်းၼၢင်းၼၼ်ႉၶႃႈၼႃႇၼေႃႈ ဝႃႈမၼ်းၼၢင်းတႄႇႁဵတ်းႁၢင်ႈႁဵတ်းၽၢင် မႄးၼႃႈမႄးတႃၼႆႉ ပဢွၼ်တၢင်းသုတ်းၼႆႉ မိူဝ်ႈၼႂ်းပီ 2010 ၼႆၶႃႈ။ ဝၢႆးလင်သေ မၼ်းၼၢင်းၼႆႉ ထုၵ်ႇၺႃးပိူၼ်ႈၵိူဝ်ႉၶႃႈၼေႃႈ ဝႃႈၽင်ႁၢင်ႈၼႃႈတႃ ပဵၼ်ၼီႈပဵၼ်ၼႆ တူဝ်ၶိင်းပီးဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ မိူဝ်ႈၽွင်းၼင်ႇၼၼ်သမ်ႉၼႆႉ ပဵၼ်ၽွင်းတီႈမၼ်းၼၢင်းၼႆႉ ႁၢင်ႈႁႅၼ်းတီႈတေတွပ်ႇလိၵ်ႈ ပိူဝ်ႈတႃႇၶဝ်ႈႁဵၼ်းၼႂ်းၸၼ်ႉၸွမ်ႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃး ၽိူဝ်ႇဝႃႈမီးၵေႃႉႁၵ်ႉၼႆၵေႃႈ သမ်ႉထုၵ်ႇၺႃးၵေႃႉႁၵ်ႉၼႆႉၶႃႈၼႃႇ ဝႃႈထတ်းသၢင်ၽင်ႁၢင်ႈၼႃႈတႃ မၼ်းၼၢင်းထႅင်ႈ ႁဵတ်းၼႆႁဵတ်းလႄႈ ႁဵတ်းႁႂ်ႈမၼ်းၼၢင်းၼႆႉ ဢမ်ႇမီးလွင်ႈမၼ်ႈၸႂ်ၸိူင်ႉၼႆၶႃႈဢေႃႈ။ မၼ်းၼၢင်းၼႆႉၵေႃႈ ၸင်ႇတေလႆႈဝႃႈၸိူင်ႉႁိုဝ် တႄႇမႄးၼႃႈမႄးတႃမႃးႁဵတ်းၼႆဢေႃႈ လၢႆပွၵ်ႈလၢႆၵမ်း ၶၢဝ်းတၢင်းၵေႃႈ 15 ပီၼၼ်ႉၶႃႈၼႃႇ တေႃႇထိုင်မိူဝ်ႈလဵဝ်ၼႆၶႃႈ။ ဢၼ်တီႈမၼ်းၼၢင်းမႄးၼႆႉတႄႉၵေႃႈ ဢမ်ႇဝႃႈတေပဵၼ် ၼႃႈဝႃႈ ႁူဝ်ဝႃႈ ႁဵတ်းတႃသွင်ၸၼ်ႉဝႃႈၼေႃႈ ယဝ်ႉၵေႃႈ မႄးၵႅမ်ႈ ႁဵတ်းဢၼ်ၵႅမ်ႈလွၵ်း ၶူဝ်းၼင် ၵၢင်း ၸိူဝ်းၼႆႉၶႃႈဢေႃႈ ၵေႃႈၸေးၸေးယဝ်ႉႁဵတ်းၼႆၶႃႈဢေႃႈၼေႃႈ။ ဢမ်ႇဝႃႈတေၼိူဝ်ၼႃႈ ယဝ်ႉၵေႃႈၸွမ်းတူဝ်ၶိင်းဝႃႈ သင်ဝႃႈၸိူဝ်းၼႆႉၼႆၶႃႈ။ ပေႃးဝႃႈမႃးထၢမ်ဝႃႈ မၼ်းၼၢင်းၼႆႉႁဵတ်းမႃးပဵၼ်ၶၢဝ်းတၢင်း 15 ပီ ပေႃးၼပ်ႉပွၵ်ႈမၼ်းၵေႃႈ 400 ပွၵ်ႈၸိူင်ႉၼႆယဝ်ႉၼႆ မၼ်းၼၢင်းၸွင်ႇယင်းတိုၵ်ႉၶႂ်ႈႁဵတ်းထႅင်ႈယူႇၼႆ မၼ်းၼၢင်းၼႆႉၵေႃႈလၢတ်ႈဝႃႈ တေႃႇထိုင်မိူဝ်ႈလဵဝ် မၼ်းၼၢင်းၼႆႉၵေႃႈ ယင်းဢမ်ႇပႆႇၶႂ်ႈပဵင်းပေႃးႁၢၼ်ႉၸႂ် တီႈဢၼ်မၼ်းၼၢင်းမီးလႄႈ ဢၼ်မၼ်းၼၢင်းပဵၼ် မၼ်းၼၢင်းၼႆႉၵေႃႈ ယင်းတိုၵ်ႉမီးၸႂ်ၶႂ်ႈမႄးထႅင်ႈယူႇ မၢင်တီႈမၢင်တွၼ်ႈႁဵတ်းၼႆၶႃႈဢေႃႈၼေႃႈ။ ၵူၺ်းၵႃႈဝႃႈ မေႃယႃၶဝ်သမ်ႉၼႄႉၼမ်းဝႃႈ ယႃႇပေမႄးၼမ်ႁႅင်းၼႃႇပူၼ်ႉတီႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈမၼ်းၼမ်ႁႅင်းၼႃႇပူၼ်ႉတီႈၼႆ ၵူဝ်မၼ်းတေတိူဝ်ႉပၢႆးယူႇလီဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းၼၼ်ႉ မၼ်းၼၢင်းၵေႃႈ တႅပ်းတတ်းၸႂ် ထွမ်ႇၶေႃႈၼႄႉၼမ်းၶွင်တၢင်းၾၢႆႇမေႃယႃၶဝ် ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းမၢင်ၵေႃႉၼႆႉ ပိူၼ်ႈၵေႃႈ ၸိူၵ်ႈမႄးၼႃႈမႄးတႃၶႃႈၼေႃႈ၊ မႄးၶူဝ်းၼင်ဝႃႈ သူပ်းဝႃႈ မိူဝ်ႈလဵဝ်ၼႆႉ မၼ်းႁဵတ်းလႆႈၵူႈမဵဝ်းၼႆၼေႃႈ။ ပိူၼ်ႈဝႃႈၸိူင်ႉႁိုဝ် ၵူၼ်းႁၢင်ႈလီမိူဝ်ႈလဵဝ်ၼႆႉ သင်ၸိူဝ်ႉၼင်ႇဝႃႈ ႁဝ်းၶႃႈဢမ်ႇႁၢၼ်ႉၸႂ်တီႈၼၼ်ႈတီႈၼႆႈၼႆ ႁဝ်းၵေႃႈမႄးလႆႈၼႆ မၼ်းၵေႃႈမႄးလႆႈတႄႉႁဵတ်းၼႆၶႃႈဢေႃႈၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆၶႃႈၼေႃႈ ၵၢၼ်တီႈႁဝ်းၶႃႈ ပဵင်းပေႃးႁၢၼ်ႉၸႂ်ၼႂ်းၽင်ႁၢင်ႈၼႃႈတႃလႄႈ တူဝ်ၶိင်းႁဝ်းၶႃႈ မၼ်းၵေႃႈပဵၼ်လွင်ႈတီႈလီၶႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းဢွၵ်ႇဝႆႉၼႆၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။